ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးထူပ်းၵၼ် တွၼ်ႈတႃႇႁဵၼ်းလိၵ်ႈတႆးၼႆႉၶႃႈၼေႃႈ၊ ႁဵၼ်းလိၵ်ႈတႆးဢွၼ်ႊလၢႆႊၼႆႉၶႃႈၼေႃႈ၊ เรียนภาษาไทยใหญ่เบื้องต้น ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းထူပ်းၵၼ် တွၼ်ႈတႃႇ ၼႂ်းတွၼ်ႈၽိုၵ်းလူ တီႈ 17 ၼႆႉၶႃႈၼေႃႈ။ ၵေႃႈႁိုင်ယဝ်ႉၶႃႈၼေႃႈ တီႈၶႃႈႁဝ်းဢမ်ႇလႆႈဢဝ်လူင်းၼႆႉၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ၽွင်ႈၶႃႈၼေႃႈ။ တွၼ်ႈတႃႇဢၼ်ပေႃႈပီႈၼွင်ႉၶဝ် တီႈပႂ်ႉမုင်ႈမွင်း ၶႂ်ႈႁဵၼ်းလိၵ်ႈတႆးႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ မီးလွင်ႈသင်ၽွင်ႈ ႁဝ်းတေႁဵၼ်းၼႆႉၼႆ ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းတေလႆႈႁဵၼ်း ပိူၼ်ႈႁွင်ႉဝႃႈပဵၼ် ไม้กับเงา ၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းႁွင်ႉ ပေႃးၼႂ်းလိၵ်ႈထႆးတႄႉၵေႃႈ ပိူၼ်ႈႁွင်ႉဝႃႈပဵၼ် สระ မၼ်းၼႆႉၶႃႈၼေႃႈ။ ဢေႃႈၶႃႈ ไม้กับเงา ဢၼ်ႁဝ်းတေလႆႈႁဵၼ်းမိူဝ်ႈၼႆႉၵေႃႈ ပိူၼ်ႈႁွင်ႉဝႃႈ ဢႃပွတ်း ဝၽႅတ်ႈ ၶႃႈၼေႃႈ၊ ၵေႃႈပဵၼ် ဢၢဝ် ၼၼ်ႉၶႃႈၼေႃႈ။ ဢ ဢႃပွတ်း ဝၽႅတ်ႈ ၶႃႈၼေႃႈ၊ ၵေႃႈပဵၼ် ဢၢဝ် ၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးတႅၵ်ႈ ၸွမ်းၼႂ်းလိၵ်ႈထႆးတႄႉၵေႃႈ မၼ်းၵေႃႈတေပဵၼ် สระอา วอแหวน ၶႃႈၼေႃႈ။ วอแหวน တူဝ်ၼႆႉၵေႃႈ ၸိူင်ႉၼင်ႇဝႃႈပဵၼ် วอแหวนสะกด ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၼႂ်းလိၵ်ႈတႆးႁဝ်းၵေႃႈပဵၼ် ဝၽႅတ်ႈ ၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းၶႃႈၼေႃႈ ဝႃႈပေႃး ไม้กับเงา ဢၢဝ် ၼၼ်ႉၼႆႉ ႁဝ်းတေပွင်ၸိူင်ႉႁိုဝ်ၵွၼ်ႇၼႆၶႃႈၼေႃႈ၊ ႁဝ်းတေပွင်ဢၼ်လႂ်ဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းလူဝ်ႇပွင်တူဝ်မႄႈလိၵ်ႈတႆးဢွၼ်တၢင်းၵွၼ်ႇၶႃႈၼေႃႈ။ တူဝ်ၼႆႉပိူၼ်ႈႁွင်ႉဝႃႈ ဢ ၼႆၶႃႈၼေႃႈ။ ပေႃးႁဝ်းပွင်ၶႃႈၼေႃႈ ဢ ဢႃပွတ်း ၼႆၶႃႈၼေႃႈ၊ တီႈယူႇၶိုင်ႈၵၢင်ၼႆႉၶႃႈၼေႃႈ ဢႃပွတ်း ၶႃႈၼေႃႈ။ ယဝ်ႉၵေႃႈ သုတ်းထၢႆႉၼႆႉၵေႃႈပဵၼ် ဝၽႅတ်ႈ ၼႆၶႃႈၼေႃႈ။ ဢ ဢႃပွတ်း ဝၽႅတ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇႁဝ်းပွင်တူဝ်ไม้กับเงา မၼ်းၼႆၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈတေမီးတူၼ်းသဵင်မႃးသႂ်ႇၸွမ်းၶႃႈၼေႃႈ။ ၸိူင်ႉၼင်ႇဝႃႈ ပေႃးႁဝ်းပွင်သႂ်ႇပႃးတူၼ်းသဵင်မၼ်းၸွမ်းၼႆၵေႃႈ ဢၼ်ၼႆႉၶႃႈၼေႃႈ ဢ ဢႃပွတ်း ဝၽႅတ်ႈ ဢၢဝ် ၼႆၶႃႈၼေႃႈ။ ဢ ဢႃပွတ်း ဝၽႅတ်ႈ ဢၢဝ် ยักษ์ อ่าว ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ တူဝ်ၼႆႉ ยักษ์ ၵေႃႈပဵၼ် ဢၢဝ် ၼႆၶႃႈၼေႃႈ။ ဢၢဝ် ဢၢဝ် ၶႃႈၼေႃႈ။ ဢေႃႈၶႃႈ ဢ ဢႃပွတ်း ဝၽႅတ်ႈ ยักษ์ ၸမ်ႈ ဢၢဝ်ႈ ၼႆၶႃႈၼေႃႈ။ ၵေႃႈပဵၼ် ဢၢဝ် ဢၢဝ်ႈ ဢၢဝ်ႈ။ ဢ ဢႃပွတ်း ဝၽႅတ်ႈ ၸမ်ႈၼႃႈ ၶႃႈၼေႃႈ ၼႆၶႃႈၼေႃႈ။ ၸမ်ႈၼႃႈ ဢၢဝ်း ၶႃႈၼေႃႈ။ ၵေႃႈပဵၼ် ဢၢဝ် ဢၢဝ်ႈ ဢၢဝ်း ဢၢဝ်း ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢ ဢႃပွတ်း ဝၽႅတ်ႈ ၸမ်ႈတႂ်ႈ ဢၢဝ်ႉ ၼႆၶႃႈၼေႃႈ။ ၵေႃႈပဵၼ် ဢၢဝ် ဢၢဝ်ႈ ဢၢဝ်း ဢၢဝ်း ဢၢဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈတႃႇလၢႆးပွင်မၼ်းၶႃႈၼေႃႈ။ ႁဝ်းႁဵၼ်းႁူႉဝႃႈ တူဝ်ไม้กับเงา ဢၢဝ် ၼႆႉ ပေႃးႁဝ်းတေပွင်သႂ်ႇတူဝ်မႄႈလိၵ်ႈတႆးၼႆႉ ႁဝ်းတေပွင်ၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းပွင်သႂ်ႇတူဝ် ၵ ၼႆၵေႃႈပဵၼ် ၵ ဢႃပွတ်း ဝၽႅတ်ႈ ၵၢဝ် ၶႃႈၼေႃႈ။ ยักษ์ ก่าว ยักษ์ ၸမ်ႈ ก่าว ၸမ်ႈၼႃႈ ก้าว ၸမ်ႈတႂ်ႈ ၼႆၶႃႈၼေႃႈ ၸမ်ႈတႂ်ႈ ก้าว ၼႆၶႃႈၼေႃႈ။ ပေႃးသႂ်ႇ ၶၢဝ် ၵေႃႈ ပေႃးပဵၼ်သႂ်ႇတူဝ် ၶ ၼႆၵေႃႈပဵၼ် ၶ ဢႃပွတ်း ဝၽႅတ်ႈ ขาว ၶႃႈၼေႃႈ။ ပေႃးသႂ်ႇပႃးတူၼ်းသဵင်မၼ်းၵေႃႈ ยักษ์ ข่าว ยักษ์ ၸမ်ႈ ข่าว ၶႃႈၼေႃႈ။ ၸမ်ႈၼႃႈ ข้าว ၸမ်ႈတႂ်ႈ ข้าว ႁဵတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်လၢႆးပွင်မၼ်းၶႃႈၼေႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈပဵၼ်တွၼ်ႈသွၼ် ဢၼ်ႁဝ်းတေလႆႈႁဵၼ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵေႃႈပဵၼ် မ ဢႃပွတ်း ဝၽႅတ်ႈ မၢဝ် ยักษ์ หม่าว ၶႃႈၼေႃႈ။ သ ဢႃပွတ်း ဝၽႅတ်ႈ သၢဝ် ၶႃႈၼေႃႈ။ ၵေႃႈဢၢၼ်ႇဝႃႈ หม่าวสาว ၼႆၶႃႈၼေႃႈ။ ၵေႃႈပေႃးၼႂ်းလိၵ်ႈထႆးၵေႃႈဢၢၼ်ႇဝႃႈ หม่าวสาว ၶႃႈၼေႃႈ။ ဢေႃႈၶႃႈ ၶ ဢႃပွတ်း ယဝ်ႉၵေႃႈ ဝၽႅတ်ႈ တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈမီးတူဝ် ဝ ယဝ်ႉၵေႃႈ ၽႅတ်ႈတၢင်းၼိူဝ် မိူၼ်တူဝ် င ၼၼ်ႉၶႃႈၼေႃႈ။ တူဝ် င မႃးတၢင်ႇၼိူဝ်တူဝ် ဝ ၼႆႉၵေႃႈဢၢၼ်ႇဝႃႈ ဝၽႅတ်ႈ ၼႆၶႃႈၼေႃႈ။ ၵေႃႈၼႆႉၵေႃႈမိူၼ်ၵၼ်ၶႃႈၼေႃႈ။ ၶ ဢႃပွတ်း ဝၽႅတ်ႈ ขาว ၶႃႈၼေႃႈ။ သွင်တူဝ်ၼႆႉၵေႃႈဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ တွၼ်ႈတႃႇပဵၼ် ขาว ขาว ၼႆၶႃႈၼေႃႈ။ ဢေႃႈၶႃႈ ယ တူဝ်ယၢဝ်းယၢဝ်းၼႆႉ ပိူၼ်ႈဝႃႈပဵၼ် ၶျႃး ၼႆၶႃႈၼေႃႈ။ ၶျႃး ၼႆၶႃႈၼေႃႈ။ ၵူၺ်းၵႃႈ ဢၼ်တူဝ် မၼ်းၵေႃႈမီးတူဝ်ယၢဝ်း ယဝ်ႉၵေႃႈတူဝ်ပွတ်းၶႃႈၼေႃႈ။ တူဝ်သီသွမ်ႇသွမ်ႇၼႆၶႃႈၼေႃႈ။ တီႈယူႇၶိုင်ႈၵၢင်မၼ်းၶႃႈၼႆႉၼႃႇ။ ပေႃးတူဝ်ပွတ်းၼႆႉ ပိူၼ်ႈႁွင်ႉဝႃႈပဵၼ် ဢႃပွတ်း ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ဢႃ မိူၼ်ၵၼ်ၶႃႈၼေႃႈ။ သဵင် ဢႃ ၵူၺ်းၵႃႈ ပေႃးႁဝ်းပွင်ၼႆသမ်ႉ ႁဝ်းပွင်ဝႃႈပဵၼ် ၶျႃး ၼႆၶႃႈၼေႃႈ။ ဢႃယၢဝ်း ဢႃပွတ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈႁွင်ႉဝႃႈပဵၼ် ၶျႃး ၼႆၶႃႈၼေႃႈ။ ယ ၶျႃး ယႃ ၶႃႈၼေႃႈ။ ยักษ์ หย่า ၶႃႈၼေႃႈ။ င ဢႃပွတ်း ဝၽႅတ်ႈ เหงา ยักษ์ ၸမ်ႈ เหงาႈ ၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းပွင်ၼႆ ႁဝ်းတေပွင် မၢင်ၵေႃႉၵေႃႈပွင် ဢမ်ႇမိူၼ်ၵၼ်ၶႃႈၼေႃႈ။ ၸိူဝ်ႉၼင်ႇမၢင်ၵေႃႉၵေႃႈပွင်ဝႃႈ င ဢႃပွတ်း ဝၽႅတ်ႈ ยักษ์ ၸမ်ႈ เหงาႈ ႁဵတ်းၼႆၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႂ်ႈပွင်ၼင်ႇႁိုဝ် မၼ်းပေႃးတေၸႅင်ႈလႅင်းလီၵေႃႈ ႁဝ်းပွင် ငႃႉ ဢႃပွတ်း ဝႃႉၽႅတ်ႈ ငဝ် ၼႆၶႃႈၼေႃႈ။ ၸွင်ႇၵွႆႈသႂ်ႇ တူၼ်းသဵင်မၼ်း ၼႆၵေႃႈလႆႈၶႃႈၼေႃႈ။ ၵေႃႈ ပေႃးႁဝ်းပွင်ၵေႃႈ ငႃႉ ဢႃပွတ်း ဝႃႉၽႅတ်ႈ ငဝ် ယၵ်းၸမ်ႈ ငဝ်ႈ ၼႆၵေႃႈလႆႈၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ ငႃႉ ဢႃပွတ်း ဝႃႉၽႅတ်ႈ ယၵ်းၸမ်ႈ ငဝ်ႈ ၼႆၵမ်းလဵဝ်ၵေႃႈလႆႈၶႃႈၼေႃႈ။ ၵေႃႈဢၢၼ်ႇဝႃႈ ယႃႇငဝ်ႈ ၼႆၶႃႈၼေႃႈ။ ၶႃႉ ဝႃႉၽႅတ်ႈ ယၵ်းၸမ်ႈ ၶဝ်ႈ ၶႃႈၼေႃႈ။ ၶႃႉ ဝႃႉၽႅတ်ႈ ၶဝ် ယၵ်းၸမ်ႈ ၶဝ်ႈ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၶႃႉ ဝႃႉၽႅတ်ႈ ယၵ်းၸမ်ႈ ၶဝ်ႈ ၼႆၵမ်းလဵဝ်ၵေႃႈလႆႈၶႃႈ။ ၸႃႉ ဢႃပွတ်း ဝႃႉၽႅတ်ႈ ၸဝ် ယၵ်းၸမ်ႈ ၸဝ်ႈ ၶႃႈၼေႃႈ။ ၸႃႉ ဢႃပွတ်း ဝႃႉၽႅတ်ႈ ယၵ်းၸမ်ႈ ၸဝ်ႈ ၶဝ်ႈၸဝ်ႈ ၶႃႈၼေႃႈ။ ၵူၺ်းၵႃႈ ပေႃးသဵင်ၼႂ်းလိၵ်ႈထႆးတႄႉၵေႃႈ တေဢမ်ႇပေႃးထုၵ်ႇၶႃႈၼေႃႈ၊ တေဢမ်ႇပေႃးမၢၼ်ႇမႅၼ်ႈ ၸွမ်းၼင်ႇသဵင်တႆးႁဝ်းတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ႁႂ်ႈႁဝ်းထွမ်ႇသဵင်ဢၼ်တီႈၶႃႈႁဝ်းလႆႈလၢတ်ႈၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈထႆးတႄႉၵေႃႈ တေဢၢၼ်ႇဝႃႈ ၶဝ်ႈၸဝ်ႈ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈတႆးႁဝ်းတႄႉၵေႃႈ ႁဝ်းတေဢၢၼ်ႇဝႃႈ ၶဝ်ႈၸဝ်ႈ ၼႆၶႃႈၼေႃႈ။ တေပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ ႁႃႉ ဢႃပွတ်း ဝႃႉၽႅတ်ႈ ယၵ်းၸမ်ႈ ႁဝ်ႈ၊ ၼႃႉ ၶႃး ၼႃ ယၵ်း ၼႃႇ၊ ၼႃႉ ၶႃး ယၵ်း ၼႃႇ ၼႆၵမ်းလဵဝ်ၵေႃႈလႆႈၶႃႈၼေႃႈ။ ၵေႃႈဢၢၼ်ႇဝႃႈ ႁဝ်ႈၼႃႇ။ ဢဝ်ၶႃႈ ႁဝ်းမႃးဢၢၼ်ႇတူၺ်းၶႃႈၼေႃႈ။ ၵေႃႈဢၢၼ်ႇဝႃႈ မၢဝ်ႇသၢဝ် ၶၢဝ်ၶၢဝ် ယႃႇငဝ်ႈ ၶဝ်ႈၸဝ်ႈ ႁဝ်ႈၼႃႇ ၶႃႈၼေႃႈ။ ႁဝ်းမႃးပွင်ထႅင်ႈၶႃႈ။ ၶႃႉ ဢႃပွတ်း ဝႃႉၽႅတ်ႈ ယၵ်း ၶၢဝ်ႇ၊ ငႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ ငဝ်း၊ တႃႉ ၵၢႆႇၶိုၼ်း ၸမ်ႈၼႃႈ တႆး ၶႃႈၼေႃႈ။ မႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ မဝ်း ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶၢဝ်ႇငဝ်းတႆးမဝ်း ၼႆၶႃႈၼေႃႈ။ ၶႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ ၶဝ်း ၶႃႈၼေႃႈ။ ၶႃႉ ဢႃပွတ်း ဝႃႉၽႅတ်ႈ ၶဝ် ၼႆၵေႃႈလႆႈၶႃႈ။ ဢၼ်မၼ်းၵေႃႈ ပေႃးႁဝ်းၶႂ်ႈပွင်ဝႆးဝႆးၼႆၵေႃႈ ၶႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ ၶဝ်း၊ ၼႃႉ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ၊ လႃႉ တၢင်ႇၶၢတ်ႇ ၵႅၼ်လီ ၶႃႈၼေႃႈ။ ၼႃႉ ၶႃး ၼႃ ယၵ်း ၼႃႇ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၼႃႉ ၶႃး ယၵ်း ၼႃႇ ၼႆၵမ်းလဵဝ်ၵေႃႈလႆႈၶႃႈၼေႃႈ။ လၢႆးဝႆးမၼ်းၶႃႈ။ ၵေႃႈဢၢၼ်ႇဝႃႈ ၶဝ်းၼႆႉလီၼႃႇ။ ယႃႉ ၶႃး ယႃ ယၵ်း ယႃႇ၊ ၵႃႉ ၵၢႆႇၶိုၼ်း ၸမ်ႈတႂ်ႈ ၵႆႉ၊ ဢႄ သႂ်ႇ လႃႉ လႄ ယၵ်း လႄႇ ၶႃႈၼေႃႈ။ သႃႉ ဢႃပွတ်း ဝႃႉၽႅတ်ႈ သၢဝ်၊ ယႃႇၵႆႉလႄႇသၢဝ်။ ၵႃႉ တိုတ်ႉသွင် ၶႃႈၼေႃႈ။ ဢၼ်တၢင်းတႂ်ႈၼၼ်ႉတႄႉၵေႃႈ ထၢင်ႇႁဝ်းဢမ်ႇလိုမ်းၶႃႈၼေႃႈ၊ ႁဝ်းလႆႈႁဵၼ်းမႃးၶႃႈၼေႃႈ တွၼ်ႈတႃႇပဵၼ် တိုတ်ႉ ယဝ်ႉၵေႃႈ တိုတ်ႉသွင် ၶႃႈၼေႃႈ။ ၵႃႉ တိုတ်ႉသွင် ဝႃႉၽႅတ်ႈ ၵူဝ်၊ ဢႃႉ ဢႃပွတ်း ဝႃႉၽႅတ်ႈ ဢၢဝ် ၶႃႈၼေႃႈ၊ ဝႃႉ ယဝ်ႉၵေႃႈ ၽႅတ်ႈတၢင်းၼိူဝ်ၶႃႈၼေႃႈ။ ႁႃႉ ဝႃႉၽႅတ်ႈ ႁဝ် ၼႆၵေႃႈလႆႈၶႃႈၼေႃႈ။ ႁႃႉ ဝႃႉၽႅတ်ႈ ႁဝ် ၸမ်ႈၼႃႈ ႁဝ်း ၼႆၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ႁႃႉ ဝႃႉၽႅတ်ႈ ၸမ်ႈၼႃႈ ႁဝ်း ၼႆၶႃႈၼေႃႈ။ လၢႆးဝႆးမၼ်းၶႃႈ။ ထႃႉ ၶႃး ထႃ ၸမ်ႈတႂ်ႈ ထႃႉ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵူဝ်ဢၢဝ်ႁဝ်းထႃႉ။ မႃႉ ၶႃး မႃ ၸမ်ႈတႂ်ႈ မႃႉ ၶႃႈၼေႃႈ။ ဢမ်ႇၼၼ်ၵေႃႈ မႃႉ ၶႃး ၸမ်ႈတႂ်ႈ မႃႉ ၼႆၵမ်းလဵဝ်ၵေႃႈလႆႈၶႃႈၼေႃႈ။ မႃႉ တၢင်ႇၶၢတ်ႇ ၵႅၼ်မီ ၸမ်ႈၼႃႈ မီး ၶႃႈၼေႃႈ။ သႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ သၢဝ်း၊ တႃႉ တိုတ်ႉသွင် တၢင်းတႂ်ႈၼႆႉၶႃႈၼေႃႈ၊ တိုတ်ႉသွင် ဝႃႉၽႅတ်ႈ တူဝ် ၶႃႈၼေႃႈ။ ၵေႃႈဢၢၼ်ႇဝႃႈ မႃႉမီး 20 တူဝ် ၼႆၶႃႈၼေႃႈ။ ဢဝ်ၶႃႈ ဢၢၼ်ႇၸွမ်းၵၼ်ၶႃႈၼေႃႈ။ ၶၢဝ်ႇငၢဝ်းတႆးမၢဝ်း ၶၢဝ်းၼႆႉလီၼႃႇ ယႃႇၵႆႉလႄႇသၢဝ် ၵူဝ်ဢၢဝ်ႁဝ်းထႃႉ မႃႉမီး 20 တူဝ် ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇတွၼ်ႈသွၼ် ဢၼ်ႁဝ်းတေလႆႈႁဵၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ႁဝ်းလႆႈႁဵၼ်းမႃး တွၼ်ႈတႃႇၼႂ်းတွၼ်ႈၽိုၵ်းလူ တီႈ 17 ၼႆႉၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇပဵၼ်သဵင်ဢၢၼ်ႇမၼ်း ဢၼ်တီႈၶႃႈလႆႈဢဝ်တႅမ်ႈ ဢဝ်လိၵ်ႈထႆးမႃးတႅမ်ႈၼႆၵေႃႈ မၢင်ၶေႃႈၼႆၵေႃႈ တေဢမ်ႇပေႃးပီႇတႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ၸွမ်းၼင်ႇဢၼ်တီႈပေႃႈမႄႈပီႈၼွင်ႉၶဝ် ဢၼ်တီႈပဵၼ်ၵူၼ်းတႆးၼႆၵေႃႈ ပေႃးမေႃလၢတ်ႈၵႂၢမ်းတႆးယူႇၼႆတႄႉၵေႃႈ လိၵ်ႈထႆးတႄႉၵေႃႈ တေဢမ်ႇပေႃးယၢပ်ႇၶႃႈၼေႃႈ။ ၵူၺ်းၵႃႈ မၢင်ၵေႃႉၼႆၵေႃႈ ပေႃႈမႄႈပီႈၼွင်ႉ ဢၼ်တီႈပဵၼ် ပိူၼ်ႈဝႃႈ ၸိူဝ်းဢၼ်တီႈပဵၼ် ပီႈၼွင်ႉထႆးၶႃႈၼေႃႈ ပိူၼ်ႈၵေႃႈသူၼ်ၸႂ် ပိူၼ်ႈၵေႃႈၶႂ်ႈႁဵၼ်းလိၵ်ႈတႆးႁဝ်းၼႆၵေႃႈ ဢၼ်ၸိူဝ်းၼႆႉ ႁဝ်းမီးၼႃႈတီႈပုၼ်ႈၽွၼ်း ပဵၼ်ၵူၼ်းတႆးၼႆၵေႃႈ ၸွႆႈလၢတ်ႈပၼ်ၶႃႈၼေႃႈ ဝႃႈသဵင်ဢွၵ်ႇမၼ်းတႄႉတႄႉ ပဵၼ်ပိူၼ်ႈလၢတ်ႈမဵဝ်းႁိုဝ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပုၼ်ႈၽွၼ်းတႆးႁဝ်း ဢၼ်တွၼ်ႈတႃႇတေသပ်းလႅင်းၼႄပိူၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈပဵၼ်တွၼ်ႈတႃႇဢၼ်တီႈၶႃႈႁဝ်းလႆႈႁဵတ်းမႃးၶႃႈၼေႃႈ။ ၵေႃႈမၢင်ၵေႃႉမၢင်လႂ်ၼႆႉၵေႃႈ တေပဵၼ်ပေႃႈမႄႈပီႈၼွင်ႉႁဝ်းၶဝ်ၶႃႈၼေႃႈ ၵေႃႈယွၼ်းမႃးဝႃႈ ယွၼ်းႁႂ်ႈ ပိူၼ်ႈႁွင်ႉဝႃႈ သႂ်ႇပၼ်တီႈပွင်ႇဢၼ်ၼႂ်းလိၵ်ႈထႆးဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇပဵၼ်လိၵ်ႈတႆးႁဝ်း မၢင်ၶေႃႈမၢင်လႂ် တီႈၶႃႈႁဝ်းလႆႈသွၼ်ၵႂႃႇ တီႈၶႃႈႁဝ်းလႆႈလၢတ်ႈၵႂႃႇၼႆၵေႃႈ သမ်ႉလႆႈႁဵၼ်းႁူႉပဵၼ်လၢႆးပွင်ႇ ယဝ်ႉၵေႃႈသဵင်ဢၢၼ်ႇမၼ်းၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉဝႃႈၶႂ်ႈႁူႉပႃးဢၼ်လိၵ်ႈ ဢၼ်တီႈပွင်ႇဢၼ်ပဵၼ်လိၵ်ႈထႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးဢၼ်တီႈမႃးယူႇၼႂ်းမိူင်းထႆးၼႆႉၵေႃႈ ၵမ်ႈၼမ်ၶႃႈၼေႃႈ။ မၢင်ၵေႃႉၵေႃႈ ပေႃႈမႄႈတႄႉၵေႃႈ ၵိူတ်ႇတၢင်းမိူင်းတႆးၶႃႈၼေႃႈ။ ၵူၺ်းၵႃႈဝႃႈ မႃးယူႇတၢင်းမိူင်းထႆးႁိုင်ၼႆၵေႃႈ မႃးမီးလုၵ်ႈမီးလၢင်း ယဝ်ႉၵေႃႈ ၶႂ်ႈႁႂ်ႈလုၵ်ႈလၢင်းလႆႈႁူႉပႃးလိၵ်ႈတႆးၸွမ်းၼႆၶႃႈၼေႃႈ။ ၵူၺ်းၵႃႈ လုၵ်ႈလၢင်းၵေႃႈ လႆႈမႃးယႂ်ႇတၢင်းၼႆႉ လႆႈမႃးႁဵၼ်းလိၵ်ႈထႆးၶႃႈၼေႃႈ။ ၵေႃႈ တဵမ်ပိုင်းမႃးၼႆၵေႃႈ လႆႈႁူႉလိၵ်ႈထႆးဢွၼ်တၢင်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵေႃႈပေႃးမီးပႃးတီႈပွင်ႇဢၼ်ပဵၼ်လိၵ်ႈထႆးၸွမ်းၼႆၵေႃႈ ၶႅၼ်းလီၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ မၢဝ်ႇသၢဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပေႃးႁဝ်းမႃးတႅၵ်ႈၼႂ်းလိၵ်ႈထႆးၶႃႈၼႃႇ ၵေႃႈတေဢၢၼ်ႇဝႃႈ บ่าวสาว ၼႆၶႃႈၼေႃႈ။ မၢဝ်ႇၵေႃႈပဵၼ် บ่าว ၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇဝႃႈ သၢဝ်ၵေႃႈပဵၼ် สาว ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈလႆႈဢဝ်ပဵၼ် ပိၼ်ႇပဵၼ်ၵႂၢမ်းထႆးၼႆၶႃႈၼေႃႈ ႁႂ်ႈမၼ်းတၢႆတူဝ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ บ่าว တႄႉၵေႃႈ လိၵ်ႈထႆးတႄႉၵေႃႈ တေႁွင်ႉလႆႈလၢႆမဵဝ်းၶႃႈၼေႃႈ။ ၵူၺ်းၵႃႈ ၸိူင်ႉၼင်ႇႁိုဝ်ဝႃႈ ၼင်ႇႁိုဝ်မၼ်းပေႃးတေလႅပ်ႈၸွမ်းၼင်ႇဢၼ် ပိူၼ်ႈႁွင်ႉဝႃႈ ဢဝ်တီႈပွင်ႇမၼ်းတၢႆတူဝ်ၸွမ်းၼင်ႇသဵင်လိၵ်ႈတႆးႁဝ်းၼႆၶႃႈၼေႃႈ ဢၼ်တီႈမၼ်းမီးဝႆႉၼႂ်းၼႆႉၼႆၶႃႈၼေႃႈ။ မၢဝ်ႇတႄႉၵေႃႈ ပဵၼ်ၵူၼ်းၸၢႆးၼၼ်ႉၶႃႈၼႃႇၼေႃႈ ပဵၼ်ၵူၼ်းၸၢႆး။ သၢဝ်ၵေႃႈ ပဵၼ်ၽူႈယိင်းၼၼ်ႉၶႃႈၼႃႇၼေႃႈ။ บ่าวสาว ၵေႃႈမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ขาว ขาว တူဝ်ၼႆႉၵေႃႈ ပေႃးၼႂ်းလိၵ်ႈထႆးၵေႃႈ ပွင်ႇဝႃႈပဵၼ် ขาวๆ ၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇဝႃႈ สีขาว ၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈပဵၼ် นาขาว เสื้อขาว ၸိူင်ႉၼၼ်ၶႃႈၼႃႇၼေႃႈ။ เฮือนสีขาว ၸိူင်ႉၼၼ်ၵေႃႈလႆႈၶႃႈၼႃႇၼေႃႈ။ ဢေႃႈၶႃႈ อย่างเงา ၼႆႉၼႆႉ ပေႃးဝႃႈၵႂၢမ်းထႆး ဢၼ်တႄႉတႄႉၵေႃႈ ၵႂၢမ်းတႆးႁဝ်းၵေႃႈ မီးလၢႆမဵဝ်းၶႃႈၼေႃႈ။ อย่างเงา อย่างเงอ ၸိူင်ႉၼၼ်ၶႃႈၼႃႇၼေႃႈ။ อย่างเงา อย่างเงอ ၸိူင်ႉၼင်ႇဝႃႈ ပေႃးဝႃႈပဵၼ်မၢဝ်ႇသၢဝ်တႆး ဢၼ်ၶၢဝ်ၶၢဝ် ၼႃႈဢွၼ်ႇၶၢဝ်ၶၢဝ် ၸိူင်ႉၼၼ်ၼႆ ယႃႇႁႂ်ႈပိူၼ်ႈဝႃႈ อย่างเงอ ၼၼ်ႉၶႃႈၼႃႇၼေႃႈ။ อย่างเงอ อย่างเงา ၼၼ်ႉၶႃႈၼေႃႈ။ ႁႂ်ႈပဵၼ်ၵူၼ်းလႅတ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၶႃႈၵေႃႈလႆႈဢဝ်မႃးသႂ်ႇဝႃႈ ပေႃးၼႂ်းလိၵ်ႈထႆးတႄႉၵေႃႈ ပွင်ႇဝႃႈ อย่างโง่ ၼႆၶႃႈၼေႃႈ။ อย่างโง่ ၼႆႉၵေႃႈ ပွင်ႇဝႃႈ อย่างเงอ မိူၼ်ၵၼ်ၶႃႈၼေႃႈ။ ယႃႇပေเงอ ယႃႇပေเงา ၼၼ်ႉၶႃႈၼႃႇၼေႃႈ။ ႁႂ်ႈပဵၼ်ၵူၼ်း ฉลาด ႁႂ်ႈပဵၼ်ၵူၼ်းလၵ်းလႅမ် ၼၼ်ႉၶႃႈၼႃႇၼေႃႈ။ ၶႃႈ ယဝ်ႉၵေႃႈ ข้าวเจ้า တူဝ်ၼႆႉၶႃႈၼေႃႈ။ ข้าวเจ้า ဢၼ်ၼႆႉၵေႃႈ ပေႃးၼႂ်းလိၵ်ႈထႆးတႄႉၵေႃႈ ပိူၼ်ႈႁွင်ႉလႆႈသွင်မဵဝ်းၶႃႈၼေႃႈ။ ข้าวเจ้า တူဝ်ၼႆႉၵေႃႈလႆႈၶႃႈၼေႃႈ။ ข้าวเจ้า ဢမ်ႇၼၼ်ၵေႃႈ ข้าวหุง ၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ข้าวหุง ၼႆႉၵေႃႈ ပဵၼ် ข้าวเจ้า ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးပဵၼ် ข้าวเหนียว တႄႉၵေႃႈ မၼ်းသမ်ႉတေပဵၼ် ข้าวนึ่ง ၶႃႈၼေႃႈ။ ပေႃးၼႆၵေႃႈ ႁွင်ႉလႆႈသွင်မဵဝ်းၶႃႈၼေႃႈ။ ข้าวหุง ၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ข้าวเจ้า ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ပေႃးပဵၼ် ข้าวเจ้า ၼႆၵေႃႈ ပဵၼ်ၶဝ်ႈသၢၼ်မၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈတႄႉ မၢင်ပွၵ်ႈ ပေႃးႁွင်ႉၶႃႈၼေႃႈ။ ၵူၺ်းၵႃႈ ပေႃး ข้าวหุง ၼႆၵေႃႈ ဢၼ်ၸိူင်ႉၼင်ႇဝႃႈ ပဵၼ်ၶဝ်ႈဢၼ် ข้าวเจ้า ဢၼ်တီႈႁုင်သုၵ်းယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ ฮาวหน่า ၼႆၶႃႈၼေႃႈ။ ฮาวหน่า ၼႆႉၵေႃႈ ၸိူင်ႉၼင်ႇဝႃႈ ဢၼ်ၼႆႉတႄႉၵေႃႈ ၶႃႈၵေႃႈ ဢမ်ႇပေႃးႁူႉၸႅင်ႈလႅင်းလီၼႃႇၶႃႈၼေႃႈ။ ၸွမ်းၼင်ႇ ပေႃးၼႂ်းလိၵ်ႈထႆး ပိူၼ်ႈတေႁွင်ႉဝႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းလိၵ်ႈတႆးၶႃႈၼေႃႈ ฮาวหน่า ၼႆႉၼႆႉ ဢၼ်ၼႂ်းလိၵ်ႈတႆးၼႆႉ ပေႃးႁဝ်းဢဝ်ၶဝ်ႈပိူၵ်ႇၶႃႈၼေႃႈ ၵႂႃႇတၢၵ်ႇလႅတ်ႇ ၸိူင်ႉၼၼ်ၶႃႈၼႃႇၼေႃႈ မၼ်းႁႅင်ႈလီၼႃႇ ပိူၼ်ႈႁွင်ႉဝႃႈ ฮาว ၼႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈ မၼ်း ฮาวหน่า ၼႃႇၶႃႈၼႃႇၼေႃႈ။ ပေႃးၸိူင်ႉၼင်ႇဝႃႈ ႁဝ်းၵႂႃႇပၢတ်ႇၶဝ်ႈ ပေႃႉၶဝ်ႈမႃးၶႃႈၼေႃႈ ႁဝ်းဢဝ်ၶဝ်ႈပိူၵ်ႇၼၼ်ႉ မႃးတၢၵ်ႇလႅတ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶဝ်ႈၼၼ်ႉ မၼ်းႁႅင်ႈမႃးၼႆၵေႃႈ ႁဝ်းတေလႆႈဢဝ်ၵႂႃႇသီၼၼ်ႉၶႃႈၼေႃႈ မၼ်းႁၢဝ်ႈယဝ်ႉၼၼ်ႉၶႃႈၼႃႇၼေႃႈ။ ฮาวหน่า ၵေႃႈ ပေႃးၼႂ်းလိၵ်ႈထႆးတႄႉၵေႃႈ ၶဝ်ၵေႃႈသႂ်ႇဝႆႉဝႃႈ ข้าวแห้งดี ၶႃႈၼေႃႈ။ မၼ်း ဢၼ်ၸိူင်ႉၼင်ႇဝႃႈ ပေႃးႁဝ်းဢဝ်ၶဝ်ႈပိူၵ်ႇၵႂႃႇတၢၵ်ႇၶႃႈၼေႃႈ မၼ်းၵေႃႈ ပေႃးမၼ်းႁႅင်ႈမႃးၼႆၵေႃႈ ၸိူင်ႉၼင်ႇဝႃႈ ၵေႃႈမိူၼ်ၼင်ႇဝႃႈ မၼ်း ฮาวหน่า ၼၼ်ႉၶႃႈၼႃႇၼေႃႈ ႁၢဝ်ႈလီၼႃႇ ၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ข่าวเงาไตเมา ၼႆၶႃႈၼေႃႈ။ ข่าวเงา ၼႆႉၵေႃႈပဵၼ်ၸိူင်ႉၼင်ႇဝႃႈ ပဵၼ်ၶၢဝ်ႇၶၢဝ်ႇ ဢၼ်ၼၼ်ႉၵေႃႈပဵၼ်ၶၢဝ်ႇ ဢၼ်တီႈႁဝ်းလႆႈယိၼ်းမႃး ၸိူင်ႉၼၼ်ၶႃႈၼႃႇၼေႃႈ။ ไตเมา ၵေႃႈပဵၼ် ไตเมา ၼၼ်ႉၶႃႈၼေႃႈ။ ၵေႃႈႁဝ်းမီးလၢႆမဵဝ်းၶႃႈၼေႃႈ ไตเมา ไตหลง ไตသင်ၵေႃႈ မီးလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ၵေႃႈဢၼ်ၼႆႉၼႆႉတႄႉၵေႃႈ ၶႃႈၵေႃႈလႆႈသႂ်ႇဝႆႉဝႃႈ ข่าวไตเมา ၼႆၶႃႈၼေႃႈ။ သွင်ၶေႃႈၼႆႉ ၶႃႈဢမ်ႇပေႃးမၼ်ႈၸႂ်ၶႃႈၼေႃႈ။ တွၼ်ႈတႃႇပဵၼ် ข่าวเงาไตเมา ယဝ်ႉၵေႃႈဢၼ် ฮาวหน่า ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼင်ႇႁိုဝ် ၸွမ်းၼင်ႇ ပေႃႈမႄႈပီႈၼွင်ႉၶဝ် ဢၼ်တေပဵၼ်ၽူႈႁူႉၼႆၵေႃႈ တွင်ႈတၵ်ႉမႃးၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ คราวไนท์หลีหน่า ၶႃႈၼေႃႈ။ ပေႃးၼႂ်းလိၵ်ႈတႆးႁဝ်းမႃးတူၺ်းၶႃႈၼေႃႈ คราวไนท์ ၼႆႉ မၼ်းၵေႃႈပွင်ႇလၢႆလၢႆမဵဝ်းၶႃႈၼႃႇၼေႃႈ။ ၸိူင်ႉၼင်ႇဝႃႈ ႁူဝ်ၶေႃႈတီႈၼိုင်ႈ ၶၢဝ်ႇငၢဝ်းတႆးမၢဝ်းၶႃႈၼေႃႈ။ ၶၢဝ်းၼႆႉလီၼႃႇ ၵေႃႈၸိူင်ႉၼင်ႇဝႃႈ ၶၢဝ်ႇတႆးမၢဝ်းၼႆႉ ၽွင်းမိူဝ်ႈလဵဝ်ၼၼ်ႉၶႃႈၼေႃႈ။ ၵေႃႈၶႂ်ႈမၢႆထိုင်ဝႃႈ ၽွင်းယၢမ်းလဵဝ် မိူဝ်ႈလဵဝ်ၼႆႉၼႆႉ မၼ်း မိူဝ်ႈလဵဝ်ၼႆႉလီၼႃႇ ၸိူင်ႉၼၼ်ၶႃႈၼေႃႈ။ ၶၢဝ်ႇငၢဝ်းဢၼ်ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉတႆးၼႆႉလီၼႃႇ ၽွင်းယၢမ်းလဵဝ် ႁဵတ်းၼၼ်ၶႃႈၼေႃႈ။ ၵေႃႈတီႈပွင်ႇမၼ်း ၶႂ်ႈမၢႆထိုင် ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢဝ်ၶႃႈ ၵေႃႈၶႃႈၵေႃႈလႆႈသႂ်ႇလိၵ်ႈထႆးဝႃႈ ช่วงนี้ ၶႃႈၼေႃႈ ดีมาก ႁဵတ်းၼႆၶႃႈၼေႃႈ။ လီၼႃႇ ၵေႃႈပွင်ႇဝႃႈ ดีมาก ၶႃႈၼေႃႈ။ ဢဝ်ၶႃႈ อย่าใกล้แหล่สาว ၶႃႈၼေႃႈ။ อย่าใกล้ တူဝ်ၼႆႉပွင်ႇဝႃႈ ၸိူင်ႉၼင်ႇဝႃႈ ใกล้ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းႁဵတ်းယူႇၵူႈဝၼ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ဝၼ်းၼိုင်ႈ သွင်သၢမ်ပွၵ်ႈ ဢၼ်မၼ်းၵေႃႈ ဝၼ်းၼိုင်ႈႁဵတ်းၼိုင်ႈပွၵ်ႈၼႆၶႃႈၼေႃႈ။ ႁႂ်ႈမၼ်းတိတ်းတိတ်းၵၼ် ပိူၼ်ႈဝႃႈ อย่าเที่ยวสาวบ่อย ၼႆၶႃႈၼေႃႈ။ ယဝ်ႉၵေႃႈ ၵူဝ်ဢဝ်ႁဝ်းထႃႉၶႃႈၼေႃႈ။ ဢဝ် တူဝ်ၼႆႉပွင်ႇဝႃႈပဵၼ် ဢႃႇ ၶႃႈၼေႃႈ။ ထႃႉ တူဝ်ၼႆႉပွင်ႇဝႃႈ ด่า ၼၼ်ႉၶႃႈၼေႃႈ။ ด่า กลัวเราด่า ၼၼ်ႉၶႃႈၼေႃႈ။ ม้ามี 20 ตัว ၶႃႈၼေႃႈ။ ม้า တူဝ်ၼႆႉၵေႃႈပဵၼ် ม้า ၼၼ်ႉၶႃႈၼေႃႈ။ 20 တူဝ်ၼႆႉၵေႃႈပွင်ႇဝႃႈ 20 ၼၼ်ႉၶႃႈၼေႃႈ။ 20 ၼႆႉၵေႃႈပွင်ႇဝႃႈ 20 ตัว ၼႆႉၵေႃႈပဵၼ် ตัว ၶႃႈၼေႃႈ။ มี 20 ตัว ม้ามี 20 ตัว ၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ် ပေႃႈပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဝၼ်းမိူဝ်ႈၼႆႉၼႆႉ ဢၼ်ၽူႈႁူႉၽူႈႁၼ်ၶဝ် ပေႃးမီးတၢင်းလၵ်းႁၼ်ၵႂၢင်ႈၶဝ်ၼႆၵေႃႈ လႆႈႁၼ်တီႈၶဝ်လႆႈလၢတ်ႈၵႂႃႇၼႆၵေႃႈ သင်ၸိူဝ်ႉဝႃႈ မၼ်းမီးတီႈၽိတ်းတီႈထုၵ်ႇၼႆၵေႃႈ ၶႅၼ်းတေႃႈ ပႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈထႆး ယဝ်ႉၵေႃႈ မႃးတႅမ်ႈဢွၵ်ႇပဵၼ်သဵင် လိၵ်ႈတႆးႁဝ်းၼႆႉၶႃႈၼေႃႈ။ ၵေႃႈမၢင်ပွၵ်ႈၼႆႉၵေႃႈ တေဢမ်ႇပေႃးထုၵ်ႇၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ ဢၼ်လိၵ်ႈတႆး ဢၼ်တီႈၶဝ်လႆႈႁဵတ်းဝႆႉၼႆႉၵေႃႈ တေဢဝ်လူင်းဝႆႉၼႂ်း ယူႇထုပ်ႉ ၶႃႈၼေႃႈ။ တေမီးၸိုဝ်ႈဝႃႈ Tai Version ၶႃႈၼေႃႈ။ ၵေႃႈပၼ်ဢဵၼ်ပၼ်ႁႅင်း ၵူတ်းထုၵ်ႇၸႂ်ဝႆႉလႆႈ တီႈၼႂ်း ယူႇထုပ်ႉ ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်မွၼ်းမွၼ်းၶႃႈ။